ပၼ်ႇၸိူင်ႉၼႆဢိတ်း ပၼ်ႇၵႂႃႇပၼ်ႇမႃးၸိူင်ႉၼႆၵမ်း ၵႃႈၼၼ်ႉၵေႃႈ မေႃဝႃႈမၼ်းလႅပ်ႈတေဢူဝ်ႇၶေႇၵႂႃႇၼႆၼႃႇ။ ၸၢမ်းပႆတူၺ်းၼႄႇ။ မၼ်းတေပႆလႆႈတဵင်ႈၶႃႈ မေႃသႂ်ႇၶႃမႆႉၸိူင်ႉၼႆၼႆႉ။ ယုမ်ႇၸႂ်မေႃၵႃႈ မေႃယႃမၼ်းၼမ်ၼႃႇဝႃႈ ၵူၼ်းၶႃၸိူင်ႉၼႆၵႃႈ ၸၢမ်းပႆတူၺ်းလႄႈ။ ဢေႃႈၶႃႈ ပေႃးၼၼ် ၶႃႈတေၸၢမ်းပႆတူၺ်းၼႃႇ ၶႃႈယုမ်ႇၸႂ်မေႃၶႃႈၼႃႇ။ မၼ်းတေပႆလႆႈတဵင်ႈႁႃႉၼႆမႃး ၽူၼ်လႆယင်းသုင် မၢင်မႃး သႂ်ႇသွင်ၶၢင်ႈဢေႃႈဝႃႈမေႃ ၸႂ်လၢႆးယူႇ။ ၸႂ်လၢႆးၵႃႈ ၶၢင်ႈလဵဝ်မၼ်းပႆလႆႈလႄႈ သႂ်ႇသွင်ၶၢင်ႈၵမ်းၼႆႉၵႃႈ ပေႃးၼႆၵေႃႈ မႂ်းယႃႇပေထဵင် မႂ်းပႆတူၺ်းလႄႈ ၵမ်းၼႆႉတေၵႄႈၼႃႇ ဝႃႈၼႆမႂ်းႁူႉ ပႆတူၺ်းလႄႈၵႃႈ။ သႂ်ႇပႃးၶႅၼ်ၼႆၵေႃႈ မႂ်းတေၺႃးပႆလႆႈၵႃႈ မႂ်းဝႃႈၼေႃႈ ထၢင်ႇတႄႉ ၵေႃႈဝႃႈတႄႉၼႃႇ လႅပ်ႈတေလႆႈၵႃႈ။ ပွင်မၼ်းဢမ်ႇလႆႈလူး မေႃ။ ပေႃးၸိူင်ႉၼၼ် သမ်ႉတေႁဵတ်းၸိူင်ႉႁိုဝ်လႃႇ၊ မေႃၵေႃႈတိုၵ်ႉၸႂ်ဝႃႈ ဢၼ်ယႃမႂ်းမႃးၼႆႉ ၵဝ်တေႁိုဝ်လႃႇ ပေႃးၼၼ်ၼႆႉ။ ယၢပ်ႇၸႂ်တႄႉ မႂ်းပဵၼ်မေႃၼႆႉ မၢင်ပွၵ်ႈ တူၺ်းပိူၼ်ႈလႆႈယႃ ပိူၼ်ႈလႆႈၼႆၵေႃႈ ယႃႇၸႂ်လဵၵ်ႉမေႃ။ ၵဝ်ႁူႉဢဝ်ဢၢႆႈ ယႃဢမ်ႇလႆႈၵေႃႈ လူဝ်ႇၼႆၵေႃႈ မႂ်းႁဵတ်းတီႈၼင်ႈႁေၵေႃႈ ႁဵတ်းၶူင်ႇႁေၵေႃႈ ၸႂ်ႉလႆႈ။ ၵဝ်ဝၢင်းဝႆႉမူတ်းယဝ်ႉၵေႃႈ မႂ်းတႄႉ ႁူႉၶီသူလႃႈ ယၢမ်ႈယၢမ်ႈမႃးတႄႉ။